ၵူၼ်းၼႂ်းႁိူၼ်းလႄႈ ၵူၼ်းၼႂ်းတူင်ႇဝူင်း တေၸၢင်ႈၵမ်ႉၸွႆႈၼိူဝ်လွင်ႈႁဵတ်းႁၢႆႉၸႃႉ ဢိင်ၼိူဝ်လွင်ႈပႅၵ်ႇပိူင်ႈယိင်းၸၢႆးလႆႈၸိူင်ႉႁိုဝ်ၼႆၼၼ်ႉ တေမီးယူႇသီႇလွၵ်းလၢႆး။ လွင်ႈႁူမ်ႇလူမ်ႈ တေလႆႈႁႃပၼ်ဢွင်ႈတီႈႁူမ်ႇလူမ်ႈ တႃႇၵူၼ်းပူၼ်ႉလွတ်ႈမႃးလွင်ႈႁဵတ်းႁၢႆႉၸႃႉ။ ဝႆႉၶေႃႈမုၼ်းပဵၼ်လွင်ႈလပ်ႉ ၵူၼ်းၵူႈၵေႃႉမီးသုၼ်ႇလိူၵ်ႈ တႃႇတေလၢတ်ႈၼႄလႄႈဢမ်ႇလၢတ်ႈၼႄ လွင်ႈသုၼ်ႇတူဝ်ၸဝ်ႈၵဝ်ႇ။ လမ်ႇလွင်ႈသုတ်းၼၼ်ႉ သင်ဝႃႈၵူၼ်းပူၼ်ႉလွတ်ႈမႃးလွင်ႈႁဵတ်းႁၢႆႉၸႃႉယုမ်ႇယမ်သေ လၢတ်ႈၼႄလွင်ႈၶဝ်ၸိုင် တေလႆႈၵဵပ်းဝႆႉပဵၼ်လွင်ႈလပ်ႉ တေဢမ်ႇလႆႈဢဝ်ၶေႃႈမုၼ်းသုၼ်ႇတူဝ်ၶဝ် ၵႂႃႇလၢတ်ႈၼႄထႅင်ႈတၢင်ႇၵေႃႉ။ လွင်ႈၼပ်ႉထိုဝ်ၼပ်ႉယမ် ၵူႈလွင်ႈလွင်ႈဢၼ်တေလႆႈႁဵတ်းသၢင်ႈၼၼ်ႉ တေလႆႈၼပ်ႉထိုဝ်ၼိူဝ်လွင်ႈတၢင်းလိူၵ်ႈ တၢင်းလူဝ်ႇလႄႈ လွင်ႈသုၼ်ႇလႆႈၵူၼ်းပူၼ်ႉလွတ်ႈမႃးလွင်ႈႁဵတ်းႁၢႆႉၸႃႉ။ လွင်ႈဢမ်ႇၸႅၵ်ႇယႅၵ်ႈၸႅၵ်ႇၽႄ တေလႆႈဝႆႉလွင်ႈၽဵင်ႇပဵင်းၼိူဝ်ၵူႈၵေႃႉ ၸိူဝ်းလူဝ်ႇတၢင်းၸွႆႈထႅမ်။ လွင်ႈဢၼ်တေလႆႈငိူင်ႉဝႄႈ သင်ဢမ်ႇၼၼ်ၸိုင် တေၸၢင်ႈပဵၼ်ၽေး။ ယႃႉပႅတ်ႈလွင်ႈယုမ်ႇယမ် တွင်ႈထၢမ်လွင်ႈသုၼ်ႇတူဝ်တေႃႇၼႃႈၵူၼ်းၼႂ်းႁိူၼ်း လၢတ်ႈၼႄၵူၼ်းႁဵတ်းၵၢၼ်ၸွမ်းၵၼ် ၵဵဝ်ႇလူၺ်ႈလွင်ႈဢၼ်ၽူႈပူၼ်ႉလွတ်ႈမႃးလွင်ႈႁဵတ်းႁၢႆႉၸႃႉ လႆႈပိုတ်ႇၸႂ်လၢတ်ႈၼႄ ဢိၵ်ႇတင်း သိုပ်ႇၾူင်းႁႃပလိၵ်ႈ လူၺ်ႈဢမ်ႇလႆႈၶႂၢင်ႉတီႈၽူႈပူၼ်ႉလွတ်ႈမႃးလွင်ႈႁဵတ်းႁၢႆႉၸႃႉ။ ဢမ်ႇဝႆႉလမ်ႇလွင်ႈၼိူဝ်လွင်ႈထုၵ်ႇႁဵတ်းႁၢႆႉၸႃႉ ဝူၼ်ႉသွၼ်ႇဝႃႈ လွင်ႈထုၵ်ႇႁဵတ်းႁၢႆႉၸႃႉ ပဵၼ်လွင်ႈလဵၵ်ႉၵူၺ်း ဢမ်ႇဝႆႉၼၵ်းၼႃဝႃႈ တေၸၢင်ႈပဵၼ်ၽေးဢၼ်ယႂ်ႇလူင် မိူၼ်ၼင်ႇ တေထၢင်ႇဝႃႈ လႆႈထုၵ်ႇႁဵတ်းႁၢႆႉၸႃႉမႃးႁိုင်ယဝ်ႉၼႆလႄႈ တေဢမ်ႇႁၢဝ်ႈႁႅင်းၼင်ႇၵွၼ်ႇၼႆသေ လၢတ်ႈႁႂ်ႈၵူၼ်းၼႂ်းႁိူၼ်း သိုပ်ႇယူႇသဝ်းႁူမ်ႈသၢင်ႈၸွမ်းၵၼ်ၵႂႃႇထႅင်ႈ။ သႄႉၼႄးတၢင်ႇတၢင်းၽိတ်း ၽူႈထုၵ်ႇႁဵတ်းႁၢႆႉၸႃႉ တွင်ႈထၢမ် ၽူႈထုၵ်ႇႁဵတ်းႁၢႆႉၸႃႉ ဢမ်ႇဝႃႈတေပဵၼ်ယိင်းႁိုဝ်ၸၢႆး မိူၼ်ၼင်ႇ သူႁဵတ်းသင်လႄႈ လႆႈထုၵ်ႇႁဵတ်းႁၢႆႉၸႃႉလႃႇ၊ သူဢမ်ႇဢွၵ်ႇၵႂႃႇပႅတ်ႈလႃႇ၊ သမ်ႉပွႆႇႁႂ်ႈမၼ်းႁဵတ်းႁၢႆႉၸႃႉႁဵတ်းသင်လႃႇ၊ ၵွပ်ႈသင် သူပၼ်မၼ်းႁဵတ်းႁၢႆႉၸႃႉလႃႇ ၸႃႉၵႂႃႇၸိူဝ်းၼႆႉ။ ဢမ်ႇၼပ်ႉယမ်သုၼ်ႇလႆႈ ၽူႈထုၵ်ႇႁဵတ်းႁၢႆႉၸႃႉ လၢတ်ႈႁႂ်ႈပႅတ်ႈၵၼ် ႁႂ်ႈၵိၼ်ယႃႈယႃ ဢၼ်ႁဵတ်းႁႂ်ႈၸႂ်ၼိမ် ႁဵတ်းႁႂ်ႈၼွၼ်းလပ်း သူင်ႇၵႂႃႇတီႈႁူင်းသဝ်းၸူဝ်ႈၶၢဝ်း တီႈပၼ်တၢင်းၶႆႈၸႂ် ၵေႃႉပဵၼ်ၽူဝ်မေး ဢမ်ႇၼၼ် ႁႂ်ႈၽၢႆႇထိင်းသိမ်းမၢႆမီႈၶဝ် ၶဝ်ႈမႃးၵဵဝ်ႇၶွင်ႈၸွမ်း။ ပၼ်တၢမ်ႇၽူႈထုၵ်ႇႁဵတ်းႁၢႆႉၸႃႉ ဢၼ်ဢမ်ႇႁဵတ်းၸွမ်းၶေႃႈၼႄႉၼမ်းမေႃယႃၸိူဝ်းၼႆႉ။ ဢမ်ႇဝႆႉၼၵ်းၼႃၼိူဝ်လွင်ႈႁူမ်ႇလူမ်ႈ ဢမ်ႇႁပ်ႉႁူႉထိုင်လွင်ႈၽေးၶဵၼ်သေ ဢမ်ႇတွင်ႈထၢမ်ၽူႈထုၵ်ႇႁဵတ်းႁၢႆႉၸႃႉဝႃႈ သင်ပွၵ်ႈမိူဝ်းၶိုၼ်းႁိူၼ်းၼႆ တေမီးလွင်ႈႁူမ်ႇလူမ်ႈယူႇႁိုဝ်။ ၸွင်ႇမီးသေတီႈတီႈ ဢၼ်ၽူႈထုၵ်ႇႁဵတ်းႁၢႆႉၸႃႉ ၸၢင်ႈၵႂႃႇယူႇသဝ်း သင်ထူပ်းငဝ်းလၢႆးႁူၵ်ႉႁၢႆႉၸႃႉၵႂႃႇၸိူဝ်းၼႆႉ။ ႁဵတ်းႁႂ်ႈလွင်ႈဢၼ်လႆႈထုၵ်ႇပဵၼ်ယိူဝ်ႇ ဢမ်ႇၸႂ်ႈလွင်ႈလၢၵ်ႇလၢႆး။ လွင်ႈဢမ်ႇတူဝ်ႈတွပ်ႇ တဵတ်ႇယဵၼ်တေႃႇလွင်ႈဢၼ်ၽူႈထုၵ်ႇႁဵတ်းႁၢႆႉၸႃႉလၢတ်ႈၼႄၼၼ်ႉ ပဵၼ်ၵၢၼ်ယွမ်းႁပ်ႉဝႃႈ လွင်ႈႁဵတ်းႁၢႆႉၸႃႉ ပဵၼ်လွင်ႈပူင်ႇမၢၼ်ႇ ဢၼ်ပဵၼ်ယူႇၼႂ်းတူင်ႇဝူင်းၵူၼ်းၼႆယဝ်ႉ။